မိူဝ်ႈၼႆႉၵေႃႈ ၶၢဝ်ႇငၢဝ်းၵေႃႈ ႁွၼ်ႉႁႅင်းထႅင်ႈၶႃႈၼေႃႈ။ တၢင်းမိူင်းထႆးၵေႃႈ တူပ်ႇၵၼ်မႃး 9 မိုဝ်ႉ 9 ဝၼ်းယဝ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ထူၼ်ႈထိုင်ဝၼ်းထီႉ 9 ယဝ်ႉ။ ဝၼ်းထီႉ 9 ၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၼင်ႇၵဝ်ႇၶႃႈၼေႃႈ။ ယဝ်ႉၵေႃႈ သိုၵ်းထႆးၶဝ်ၵေႃႈ ယိုတ်းလႆႈသွင်ႉဢၢၼ်ႇမႃႉ လႄႈ သွင်ႉၸွမ်ထႅင်ႈၼႆၶႃႈၼေႃႈ။ သွင်ႉဢၢၼ်ႇမႃႉ လႄႈ သွင်ႉၸွမ် ယဝ်ႉၵေႃႈ ပရႃသၢတ်ႇတီႈ တၢင်းႁုၼ်းသဵၼ်းၶဝ် ႁုၼ်းမၼဵတ်ႉၶဝ် ပေႃႈလုၵ်ႈမႃးသၢင်ႈဝႆႉ ၸိူဝ်းၼၼ်ႉၵေႃႈ သိုၵ်းထႆးၶဝ် ဢဝ်ၶိူင်ႈမိၼ်ၵႂႃႇပွႆႇမၢၵ်ႇသႂ်ႇထႅင်ႈယဝ်ႉၼႆၶႃႈၼေႃႈ။ ၵွႆၽီမၼ်းဢဝ်ၶႃႈၼေႃႈ။ သိုၵ်းထႆးၶဝ်တႄႉ ၵမ်းၵမ်းဝႃႈ တၢင်ႇၸွမ်ပိဝ်ၵၼ်ၼၼ်ႉ ၵႃႈၼႆႉၼႆ တိၵ်းတိၵ်းၶႃႈၼႃႇ ဢွင်ႇပွႆး ဢွင်ႇပွႆး ဢၼ်ဝႃႈၼၼ်ႉၶႃႈၼႃႇ။ ၼႂ်းၶၢဝ်ႇပီႈၼွင်ႉထႆးၶဝ်ၶႃႈၼေႃႈ လၢႆလၢႆသွင်ႈၶၢဝ်ႇၵေႃႈ ဢွၼ်ၵၼ်ၸူမ်း ဢွၼ်ၵၼ်သိူဝ်း ဢွၼ်ၵၼ်လီဢူၵ်းလီၸႂ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ သိုၵ်းထႆးၶဝ်ၵေႃႈ တိုၵ်းပေႉၵမ်ႇပူးၶျႃး လၢႆတီႈလၢႆတၢင်းမိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ သိုၵ်းထႆးၶဝ်ၵေႃႈ ပိၵ်ႉလၢၼ်ႇ ပိၵ်ႉတႃႈ ပိၵ်ႉတၢင်း ဢမ်ႇပၼ်ၶူဝ်းၶွင်ၼႂ်းမိူင်းထႆးၶဝ် ၵႂႃႇၶၢႆၼႂ်းမိူင်းၵမ်ႇပူးၶျႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ၼမ်ႉမၼ်းၶဝ်ၸိူဝ်းၼႆႉၶႃႈၼေႃႈ ၼမ်ႉမၼ်းလူတ်ႉ ၼမ်ႉမၼ်းၵႃး တၢင်းႁိူဝ်းသၢင်ႇၽေႃးၵေႃႈ ဢမ်ႇပၼ်ၵႂႃႇ တၢင်းလူတ်ႉတၢင်းၵႃးၵေႃႈ ဢမ်ႇပၼ်ၵႂႃႇယဝ်ႉၼႆ ထႅင်ႈဢိတ်းၼိုင်ႈမႃး မိူင်းၵမ်ႇပူးၶျႃးၼႆႉတႄႉ တေဢမ်ႇမီးၼမ်ႉမၼ်းၸႂ်ႉယဝ်ႉၶႃႈ။ ယႃႇပေဝႃႈ ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၶႃႈၼေႃႈ ၼမ်ႉမၼ်းတႃႇတေသႂ်ႇငွႆးၾႆးတႆႈၵူၺ်းၵေႃႈ တေဢမ်ႇမီးယဝ်ႉၶႃႈၼေႃႈ။ ၼၼ်ႉၵေႃႈ ပဵၼ်လွင်ႈတၢင်းဢွင်ႇမၢၼ် ၶွင်ပီႈၼွင်ႉထႆးၶဝ်ၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ၸွမ်ၸိုင်ႈဢမေႇရိၵၢၼ်ႇၵေႃႈ ထူဝ်းမႃးႁႃ တၢင်းၼႃႇယူၵ်ႉမိူင်းထႆးၶႃႈၼေႃႈ လူင်ပွင်ၸိုင်ႈမိူင်းထႆး ၼႃႇယူၵ်ႉ ဢၼုထိၼ်း ၶျၢၼ်းဝီးရၵုၼ်းၶႃႈၼေႃႈ။ မိူဝ်ႈပူၼ်ႉမႃး 4 ဝၼ်းၼၼ်ႉ ၸွမ်ၸိုင်ႈဢမေႇရိၵၢၼ်ႇ ထူဝ်းမႃးဝႃႈ ယႃႇပေတိုၵ်းၵၼ်ယဝ်ႉ ယႃႇပေယိုဝ်းၵၼ်ယဝ်ႉ ႁႂ်ႈမေႃဢုပ်ႇမေႃပေႃးၵႂၢမ်းၵၼ်ၼႆၼေႃႈ။ ၵူၺ်းၵႃႈ ၸွမ်ပွင်ၸိုင်ႈမိူင်းထႆးၵေႃႈ တွပ်ႇၵႂႃႇဝႃႈ ဢၼ်ႁဝ်းယိုဝ်းၵၼ်ယူႇၼႆႉ ဢမ်ႇၸႂ်ႈဝႃႈ ႁဝ်းၵႂႃႇယိုဝ်းၶမဵၼ် ဢမ်ႇၸႂ်ႈဝႃႈ ႁဝ်းၵႂႃႇယိုဝ်းၵမ်ႇပူးၶျႃးဢွၼ်တၢင်း ၵမ်ႇပူးၶျႃးၼႆႉ မႃးယိုဝ်းႁဝ်း။ ႁဝ်းတုၵ်းယွၼ်းဝႃႈ ႁႂ်ႈမႃးၶိုၼ်းထွတ်ႇထွၼ်ၵႂႃႇ ဢၼ်တီႈၶဝ်မႃးၽင်မၢၵ်ႇဝႆႉၸိူဝ်းၼႆႉၵေႃႈ ၶဝ်ဢမ်ႇမႃးထွတ်ႇထွၼ်သေဢမ်ႇၵႃး သမ်ႉလၵ်ႉမႃးၽင်မၢၵ်ႇ ႁဵတ်းႁႂ်ႈၶႃသိုၵ်းထႆးႁဝ်းၼႆႉ လႆႈပုတ်းလႆႈၶၢတ်ႇၵႂႃႇ လႆႈတၢႆၵႂႃႇ လၢႆလၢႆၵေႃႉယဝ်ႉ။ လွပ်ႈၼႆႉၵေႃႈ ပွၵ်ႈၼႆႉၵေႃႈ ၶဝ်မႃးယိုဝ်းႁဝ်းဢွၼ်တၢင်းၼႆႉ ႁဝ်းၵေႃႈဢမ်ႇထွႆၼႆ ဢမေႇရိၵၢၼ်ႇၶဝ်ၸႂ်ၵိုတ်းၵေႃႈ ထႆးၶဝ်ဢမ်ႇၵိုတ်းၶႃႈ မၢင်မၢင် တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ။ ထိုင်မႃးဝၼ်းထူၼ်ႈ 9 ၵေႃႈ သိုၵ်းထႆးၶဝ်ဢဝ်မၢၵ်ႇၵႂႃႇပွႆႇပႅတ်ႈၶူဝ်ၶဝ်ၶႃႈၼေႃႈ။ ၶူဝ်လူင် သၽၢၼ်းလူင် သၽၢၼ်းလူင် တႃႇလူတ်ႉလႅၼ်ႈၵႂႃႇလႅၼ်ႈမႃးၵေႃႈ ၵွႆၶီႈၽီၶီႈလိင်းတူၼ်းမၼ်းဢေႃႈၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ယဝ်ႉၵေႃႈ ၵႃး MB ၶႃႈၼေႃႈ MB 21 ဢၼ်ဝႃႈၼၼ်ႉ လူတ်ႉ MB 21 ၼႆႉၵေႃႈ ဢမ်ႇၸၢင်ႈၵႂႃႇယဝ်ႉၶႃႈ။ မၢၵ်ႇၵႃးဢၼ်တၢင်ႇမၢၵ်ႇၵွင်ႈပျွင်းလူင်ၼႆႉၵေႃႈ ဢမ်ႇၸၢင်ႈတႆႇၶၢမ်ႈၵႂႃႇယဝ်ႉ ဝၼ်းမိူဝ်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ သိုၵ်းထႆးၶဝ်ဢဝ်ၶိူင်ႈမိၼ် F-16 ၵရိပ်ႉၽႅၼ်ႉ ၶဝ်ၵႂႃႇပွႆႇမၢၵ်ႇပႅတ်ႈယဝ်ႉၶႃႈၼေႃႈ။ ဢၼ်ပဵၼ်ၶူဝ်ပဵၼ်တၢင်းၶဝ်ၵေႃႈ ႁၵ်းပုတ်းလူင်းၵႂႃႇၼႂ်းမႄႈၼမ်ႉဢဝ်ၶႃႈၼေႃႈ။ တႃႇတေမႄးႁႂ်ႈမၼ်းၵႂႃႇလႆႈၶိုၼ်းၼၼ်ႉၵေႃႈ တေလႆႈၸႂ်ႉၶၢဝ်းယၢမ်းၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ၼႅဝ်းၼႃႈၶႃႈၼေႃႈ ၼႅဝ်းၼႃႈသိုၵ်းၵမ်ႇပူးၶျႃးၶဝ်ၵေႃႈ ၵၢၼ်ႉဢဝ်ဢၼ်ယိုဝ်းလူတ်ႉတႅင်ႇၵႃးထၢင်မႃးဝႆႉ တင်းၼမ်တင်းလၢႆၶႃႈၼေႃႈ။ ယဝ်ႉၵေႃႈ သိုၵ်းထႆးၶဝ်ၵေႃႈ သမ်ႉလၵ်းလႅမ်ၶႃႈၼေႃႈ။ ၶဝ်ၵေႃႈ ဢမ်ႇဢဝ်လူတ်ႉတႅင်ႇၵႃးထၢင်ၶဝ်ၵႂႃႇယိုဝ်း ၶဝ်ၵေႃႈ ဢဝ်ႁႅင်းၵူၼ်းပႆလိၼ်ၶဝ်ၵႂႃႇ ယဝ်ႉၵေႃႈ ဢဝ်ၶိူင်ႈမိၼ်ၶဝ်ၵႂႃႇပွႆႇမၢၵ်ႇဢွၼ်တၢင်းၶႃႈၼေႃႈ။ ဢဝ်မၢၵ်ႇလူင်ယိုဝ်းၵႂႃႇႁေ ၶိူင်ႈမိၼ်ၵႂႃႇပွႆႇမၢၵ်ႇသႂ်ႇႁေလႄႈ ႁဵတ်းႁႂ်ႈသိုၵ်းၵမ်ႇပူးၶျႃးၶဝ် လႆႈလူႉလႆႈတၢႆၵႂႃႇတင်းၼမ်ႁေလႄႈ လႆႈထွႆလႆႈပၢႆႈၶႃႈၼေႃႈ။ ၵမ်းၼႆႉ သိုၵ်းထႆးဢၼ်တီႈတပ်ႉပႆလိၼ်ၼႆႉၶႃႈၼေႃႈ တပ်ႉပႆလိၼ်ၼႆႉၵေႃႈ လႆႈၶဝ်ႈၵႂႃႇယိုတ်းဢဝ် ဢၼ်ပဵၼ်ၵွင်ႈယိုဝ်းလူတ်ႉထၢင် တင်းၼမ်တင်းလၢႆၶႃႈ ဢၼ်တီႈၶဝ်သိုဝ်ႉမႃးတီႈမိူင်းၶႄႇၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းဢၼ်လိုဝ်းလင်ၵႂႃႇ ၼိူဝ်သူဝ်ႇသျႄႇမီႇတီႇယႃႇဢွၼ်ႇလၢႆး တင်းၼမ်တင်းလၢႆၶႃႈၼေႃႈ။ ၵွင်ႈဢၼ်ၼႆႉ ၼိုင်ႈလဝ်းၼႆႉၵူၺ်းၶႃႈၼႃႇ 3,500,000 ဝၢတ်ႇၼႆၶႃႈဝႃႈ ငိုၼ်းထႆးၼႆႉၶႃႈၼႃႇ။ ၵႃႈတႄႉၵႃႈဝႃႈၶႃႈၼႃႇ ၼိုင်ႈလဝ်းၼႆႉ 3,500,000 ဝၢတ်ႇၶႃႈၼေႃႈ။ ၵူၺ်းၵႃႈ သမ်ႉယိုတ်းလႆႈတင်းၼမ်တင်းလၢႆၶႃႈၼေႃႈ။ တၢင်းၵႆမၼ်းၼႆႉ ယိုဝ်းၵႂႃႇလႆႈ 50 ၵီႇလူဝ်ႇၼႆၶႃႈၼေႃႈ။ 50 ၵီႇလူဝ်ႇ ထိုင် 75 ၵီႇလူဝ်ႇၼႆၶႃႈ။ မၼ်းၵေႃႈၵႆတႄႉၶႃႈၼေႃႈ။ ယဝ်ႉၵေႃႈ မၼ်းတေမႅၼ်ႈလီၶႃႈၼေႃႈ။ ပေႃးယိုဝ်းၵႂႃႇယဝ်ႉၼႆ မၼ်းတေမီး မီးရေႇတႃႇႁေၵေႃႈ မၼ်းၵေႃႈတေတူတ်ႇၸပ်းလူတ်ႉထၢင်လႆႈၶႃႈၼေႃႈ။ ယဝ်ႉၵေႃႈ မၼ်းတေၵႂႃႇတူၵ်းသႂ်ႇလူတ်ႉထၢင်လီလီငၢမ်းငၢမ်းၶႃႈ။ သင်ၸိူဝ်ႉဝႃႈ ဢဝ်လူတ်ႉထၢင်ၶဝ်ႈမႃးၼႆၶႃႈၼႃႇ။ ၵူၺ်းၵႃႈ သိုၵ်းထႆးၶဝ်ၼႆႉ ၶဝ်လၵ်းလႅမ် ၶဝ်တေဢမ်ႇဢဝ်လူတ်ႉထၢင်ၶဝ်ႈၵႂႃႇၶႃႈၼေႃႈ။ ၶဝ်ဢဝ်ႁႅင်းၵူၼ်းပႆလိၼ်ၶဝ်ႈၵႂႃႇလႄႈ တင်းၶိူင်ႈမိၼ်ၵႂႃႇပွႆႇမၢၵ်ႇဢွၼ်တၢင်းၼၼ်ႉၶႃႈၼႃႇ။ ၵေႃႈယိုတ်းလႆႈၶွင်ၵမ်ႇပူးၶျႃးၶဝ် တင်းၼမ်တင်းလၢႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ သိုၵ်းထႆးၶဝ်ၵေႃႈဝႃႈ သင်ၸိူဝ်ႉဝႃႈ ၶႂ်ႈၵိုတ်းပၢင်တိုၵ်းၵၼ်ၼႆ မီးပၼ်ႁႃ ႁဝ်းၽွမ်ႉလႆႈ 24 ၸူဝ်ႈမူင်းၼႆၶႃႈၼေႃႈ။ သိုၵ်းထႆးၶဝ်ၼႆႉ ၶဝ်တေမႃး ဢွၵ်ႇမႃးထလႅင်ၶၢဝ်ႇ ၼိုင်ႈဝၼ်းသွင်ပွၵ်ႈသၢမ်ပွၵ်ႈၶႃႈၼေႃႈ။ ၼင်ႇႁိုဝ်ၵူၼ်းမိူင်းပေႃးတေတၼ်းႁူႉၸွမ်းၶၢဝ်ႇငၢဝ်းၶၢဝ်ႇသၢၼ် တႃႇဢၼ်တီႈပၢင်တိုၵ်းၼႆႉ ပဵၼ်ၸိူင်ႉႁိုဝ်ယူႇၼႆ ၶဝ်တေဢွၵ်ႇမႃးလၢတ်ႈဝၼ်းသွင်သၢမ်ပွၵ်ႈၶႃႈၼေႃႈ။ ၽၢႆႇၵၢၼ်သိုၵ်းဝႃႈ ၽၢႆႇၵၢၼ်ယႄးပရိႁၢၼ် ၽၢႆႇၵၢၼ်ပၢႆးမၢၵ်ႈမီးၶဝ်ၸိူဝ်းၼႆႉၶႃႈၼေႃႈ။ ၽၢႆႇပၢႆးယူႇလီၶဝ်ၸိူဝ်းၼႆႉ လၢႆလၢႆၽၢႆႇ လၢႆလၢႆႁွင်ႈၵၢၼ်ၵေႃႈ ဢွၼ်ၵၼ်ဢွၵ်ႇမႃးသပ်းလႅင်း။ ပေႃးမႃးသပ်းလႅင်းယဝ်ႉ သမ်ႉဢမ်ႇလၢတ်ႈၵႂၢမ်းထႆးမဵဝ်းလဵဝ်ၶႃႈ၊ သမ်ႉမႃးလၢတ်ႈပႃးၵႂၢမ်းဢင်းၵိတ်ႉၶဝ် ၸိူဝ်းၼႆႉၶႃႈၼေႃႈ။ မိူဝ်ႈဝႃးၼႆႉ ၶဝ်လၢတ်ႈပဵၼ် 10 ၽႃႇသႃႇၶႃႈၼေႃႈ။ ၵႂၢမ်းထႆး ယဝ်ႉၵေႃႈ ၵႂၢမ်းၵမ်ႇပူးၶျႃး ၵႂၢမ်းဢင်းၵိတ်ႉၶႃႈၼေႃႈ။ ယဝ်ႉၵေႃႈ ၵႂၢမ်းၶႄႇ ၵႂၢမ်းယီႇပုၼ်ႇ ၵႂၢမ်းၵဝ်းလီတႂ်ႈ ၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ ၵႂၢမ်းယေႇရမၼ်း ၾရင်ႇသဵတ်ႈ ၸိူဝ်းၼႆႉ ၵႂၢမ်းဢိၼ်းတီးယႃး ၸိူဝ်းၼႆႉၶႃႈၼေႃႈ။ ၶဝ်ၵေႃႈလၢတ်ႈလႆႈပဵၼ် 10 ၽႃႇသႃႇပုၼ်ႉၶႃႈ။ ၶဝ်ဢွၵ်ႇမႃးလၢတ်ႈၶႃႈၼေႃႈ ၼင်ႇႁိုဝ်ၵူၼ်းၼႂ်းၵမ်ႇၽႃႇ ပေႃးတေႁူႉၸွမ်းၶၢဝ်ႇသၢၼ်ၶၢဝ်ႇငၢဝ်းၼၼ်ႉၶႃႈၼႃႇ။ ပေႃးတေလၢတ်ႈဢဝ်ၽၢႆႇထႆးမဵဝ်းလဵဝ်ၼႆႉ ၼင်ႇႁိုဝ်ၼၵ်ႉၶၢဝ်ႇပေႃးတေၵႂႃႇပႄပဵၼ်ၽႃႇသႃႇၽၢႆႇပိူၼ်ႈၼၼ်ႉ မၼ်းတေထိူင်းၼၼ်ႉၶႃႈၼႃႇၼေႃႈ။ ထႆးၶဝ်ၵေႃႈ ႁၢင်ႈႁႅၼ်းမႃးၵူၼ်းဢၼ်တေမေႃလၢတ်ႈၵႂၢမ်းလၢႆလၢႆၽႃႇသႃႇလၢႆလၢႆမဵဝ်းၼၼ်ႉ ၶဝ်ႈမႃးလၢတ်ႈၸွမ်းၵမ်းလဵဝ်ၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈတၢင်းလႅတ်းဝႆးၶွင်ထႆးၶဝ်။ ယဝ်ႉၵေႃႈ ၵမ်ႇပူးၶျႃးၶဝ် ယိပ်းၶိူင်ႈၵွင်ႈမိူင်းၶႄႇၼႆႉ ၵမ်ႈၽွင်ႈ ၸမ်ပႆႇမေႃၸႂ်ႉၶႃႈဝႃႈၼႃႇ။ ၵွင်ႈယိုဝ်းလူတ်ႉထၢင်ၼႆႉ တေၵူတ်းၵႃႈလႂ် တေတဵၵ်းၵႃႈလႂ် ၸမ်ပႆႇႁူႉၶႃႈဝႃႈ။ တွင်းလၢႆးဝႃႈ ၵွင်ႈထိုၵ်ႇမႆႈၸၵ်းၸၵ်းၸိၵ်းၸိၵ်းၼႆႉ ပွႆႇပႅတ်ႈထႅဝ်လႅၼ်ပၢႆႈမူတ်း ဢမ်ႇတၼ်းလႆႈယိုဝ်းႁေဢိတ်းၵေႃႈမီးၶႃႈၼေႃႈ။ တႃႇတေဝႃႈယိုဝ်းၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ တရူၼ်း ဢၼ်တီႈသိုဝ်ႉမႃးၼႂ်းမိူင်းၶႄႇၼႆႉၶႃႈၼႃႇ မၼ်းတေႁဵတ်းႁႂ်ႈသူင်ႇၶေႃႈမုၼ်းပၼ်ၶႄႇၵမ်းသိုဝ်ႈၼႆၶႃႈဝႃႈ။ ထႆးၶဝ်တႄႉ တိူၼ်းၵၼ်ဝႆႉၶႃႈၼေႃႈ။ ၽူႈမီးပိင်ႇၺႃႇထႆးၶဝ်ဝႃႈ သိုၵ်းထႆးႁဝ်းၼႆႉ ဢမ်ႇထုၵ်ႇလီလႆႈၸႂ်ႉ တရူၼ်း ဢၼ်တီႈသိုဝ်ႉမႃးတီႈမိူင်းၶႄႇၼႆၶႃႈ။ ၵွပ်ႈပိူဝ်ႈဝႃႈ ရပူပ်ႇမၼ်းၼႆႉ ယူႇၼႂ်းၶႄႇၵမ်းသိုဝ်ႈ ယဝ်ႉၵေႃႈ ၸၢင်ႈႁဵတ်းႁႂ်ႈၶၢဝ်ႇမၼ်းႁူဝ်ႈၵႂႃႇ ၵူႈၸိူဝ်ႉၵူႈမဵဝ်းၼၼ်ႉၶႃႈၼႃႇၼေႃႈ။ ၸၢင်ႈႁဵတ်းႁႂ်ႈၶၢဝ်ႇငၢဝ်းဝူင်ႈၼႂ်းၶွင်ထႆးၶဝ် ၶၢဝ်ႇလပ်ႉၸိူဝ်းၼႆႉ ႁဵတ်းႁႂ်ႈၶႄႇၶဝ်ႁူႉၸွမ်း ႁဵတ်းႁႂ်ႈ ၸၢင်ႈယႃႉလူႉၽႅၼ်ၵၢၼ် ဢၼ်ၶဝ်တေဝၢင်းၽႅၼ်ၵၢၼ်ႁဵတ်းၵႂႃႇၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈဝႃႈ။ ၵမ်းၼႆႉ သိုၵ်းထႆးၶဝ်ဝႃႈ သင်ၸိူဝ်ႉဝႃႈ သိုၵ်းၵမ်ႇပူးၶျႃးၶဝ် ၶႂ်ႈၵိုတ်းတိုၵ်းဝႃႈၼႆၸိုင် တေလႆႈႁဵတ်းၸွမ်းသၢမ်ၶေႃႈၼႆၶႃႈဝႃႈၼေႃႈ။ ၶေႃႈထီႉၼိုင်ႈၼႆႉ ႁႂ်ႈယွၼ်းၵိုတ်းတိုၵ်းတေႃႇထႆးၼႆဝႃႈ။ ယႃႇပေတိုၵ်းႁဝ်းယဝ်ႉၼႆ ႁဝ်းၵေႃႈယွမ်းသူယဝ်ႉၼႆ ႁႂ်ႈယွမ်းထႆးၵွၼ်ႇၼႆၶႃႈဝႃႈၼႃႇ ထႆးၶဝ်ဝႃႈ။ ၶေႃႈထီႉသွင် ႁႂ်ႈမီးၸႂ်ၶႂ်ႈၵိုတ်းတိုၵ်းတႄႉတႄႉဝႃႈဝႃႈႁေ ႁႂ်ႈသလႅင်းဢွၵ်ႇ ႁႂ်ႈၼႄၽၢင်ႁၢင်ႈမၼ်းဢွၵ်ႇၶႃႈၼေႃႈ။ ယႃႇပေတိုၵ်းဢမ်ႇယိုဝ်းၵၼ်ၼေႃႈ ယုၵ်ႉထူင်းၶၢဝ်ၼၼ်ႉၶႃႈၼႃႇ။ မၼ်းပွင်ႇဝႃႈၼၼ်။ ၶေႃႈထီႉသၢမ်မႃးၼႆႉ ႁႂ်ႈပႃးၸႂ်ပႃးၶေႃးႁေ ၽဵဝ်ႈမူၺ်ႉပႅတ်ႈ ဢၼ်တီႈၶဝ်မႃးၽင် မၢၵ်ႇယဵပ်ႇတႅၵ်ႇၸိူဝ်းၼၼ်ႉၶႃႈၼႃႇ မၢၵ်ႇတႅၵ်ႇဢၼ်ၽင်လိၼ်ၸိူဝ်းၼၼ်ႉၶႃႈၼႃႇ ဢၼ်တီႈၶဝ်မႃးလၵ်ႉၽင်ဝႆႉၼႂ်းၼင်လိၼ်ထႆးၼႆႉ ၼမ်ၼႃႇၶႃႈ။ သိုၵ်းၵမ်ႇပူးၶျႃးၶဝ်ၼႆႉၶႃႈၼေႃႈ ႁႂ်ႈၶဝ်ပေႃးမီးၸႂ်ၸေႇတၼႃႇ ႁႂ်ႈၶႂ်ႈထွၼ်ဢွၵ်ႇၶိုၼ်း ႁႂ်ႈႁူမ်ႈမိုဝ်းၵၼ်ၼႃႇ သိုၵ်းထႆးႁဝ်းလႄႈ လႆႈဢဝ်ဢွၵ်ႇပႅတ်ႈၶိုၼ်း မၢၵ်ႇဢၼ်တီႈၶဝ်မႃးၽင်လိၼ်ၼၼ်ႉၼႆ။ ပေႃးဝႃႈႁဵတ်းၸွမ်းသၢမ်ၶေႃႈၼႆႉၼႆ တႃႇတေၵိုတ်းတိုၵ်းၵၼ်ၼႆႉ ထႆးၶဝ်ဝႃႈဢမ်ႇမီးပၼ်ႁႃ ႁဝ်းၽွမ်ႉတႃႇတေၵိုတ်းတိုၵ်း 24 ၸူဝ်ႈမူင်းၼႆၶႃႈဝႃႈ။ ၵူၺ်းၵႃႈဝႃႈ ပေႃးဝႃႈဢမ်ႇႁဵတ်းၸွမ်းဢၼ်တီႈသိုၵ်းထႆးၶဝ်ၶႂ်ႈပဵၼ်ၼၼ်ႉ သၢမ်ၶေႃႈၼၼ်ႉ ထႆးၶဝ်တေဢမ်ႇထွမ်ႇ တေဢမ်ႇၵိုတ်းဢမ်ႇလိုဝ်ႈ တေယိုတ်းၶဝ်ႈၵႂႃႇၵမ်းလွႆးလွႆးၼႆၶႃႈဝႃႈၼႃႇ။ ၼႂ်းမိူင်းၵမ်ႇပူးၶျႃးၼႆႉ တေယႃႉလူႉလႅဝ်ပႅတ်ႈ ၶူင်းသၢင်ႈၵၢၼ်ထႁၢၼ် ၵၢၼ်သိုၵ်း ဢၼ်ပဵၼ်တပ်ႉပဵၼ်တႃႇၶဝ် ၶၢင်ႈသႅင်ဢႃႇဝုတ်ႉၶဝ်ၸိူဝ်းၼႆႉ ၶဝ်တေဢဝ်မၢၵ်ႇ ႁိူဝ်းမိၼ်ၵႂႃႇပွႆႇသႂ်ႇ ပွႆႇသႂ်ႇ ၼင်ႇႁိုဝ်မၼ်းတေ တေသဵင်ႈသၢၵ်ႈ သဵင်ႈသၵ်ႉၵယၽၢပ်ႈၶွင်ထႁၢၼ်ၶဝ်ၼႆၶႃႈၼေႃႈ။ ၼင်ႇႁိုဝ်ပေႃးတေမီးဢဵၼ်မီးႁႅင်း ႁေလုၵ်ႉမႃးတေႃႇသူႈထႆးၶိုၼ်းလႆႈ ၼင်ႇႁိုဝ်ပီႈၼွင်ႉၵူၼ်းထႆးၶဝ် ၸိူဝ်းယူႇလႅၼ်လိၼ်ၼၼ်ႉ ပေႃးတေဢမ်ႇလႆႈၺႃးတၢင်းတုၵ်ႉၶ ဢၼ်သိုၵ်းၵမ်ႇပူးၶျႃးၶဝ် ဢဝ်ၸရူတ်ႇလၢႆလမ်းၵွင်ႈယိုဝ်းမႃးၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၶဝ်ၵေႃႈတိုၵ်ႉၶတ်းၸႂ်သႂ်ႇတရူတ်ႇလၢႆလမ်းၵွင်ႈယူႇၶႃႈၼေႃႈ။ PM 21 ဢၼ်ဝႃႈၼၼ်ႉၶႃႈၼႃႇ မီးပဵၼ် 40 ပျွင်း ဢၼ်တီႈသိုဝ်ႉမႃးမိူင်းၶႄႇၼၼ်ႉၶႃႈၼေႃႈ။ ၼၼ်ႉၶႃႈ ပေႃးယိုဝ်းမႃးယဝ်ႉၼႆ ယိုဝ်းမႃးသႂ်ႇၼႅဝ်းၼႃႈ တူၵ်းၵႂႃႇၵႃႈဝႃႈၵႃႈပဵၼ် တူၵ်းသႂ်ႇတႃႁၼ် တူၵ်းသႂ်ႇႁိူၼ်း သႂ်ႇယေး သႂ်ႇသူၼ် သႂ်ႇၼႃး ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉၵေႃႈ တႁၢၼ်ထႆးၶဝ်ၵေႃႈ ယိုတ်းလႆႈ လၢႆလၢႆၸုတ်ႇ လၢႆလၢႆတီႈယဝ်ႉၶႃႈၼေႃႈ။ ဢဝ်ၼႆႉၵႂႃႇၼႆ ၵမ်ႇပူးၶျႃးၶဝ်ၼႆႉ တေထူပ်းတၢင်းယၢပ်ႇၽိုတ်ႇၶႃႈၼေႃႈ။ လွင်ႈၼမ်ႉမၼ်းလူတ်ႉ ၼမ်ႉမၼ်းၵႃးၵေႃႈ တေဢမ်ႇမီးသႂ်ႇ တေဢမ်ႇမီးတိူမ်းၵၼ်ယဝ်ႉၶႃႈၼေႃႈ။ လွင်ႈၵိၼ်တၢင်းယမ်ႉ ၶူဝ်းၼုင်ႈတၢင်းဝႆ ၵူႈၸိူဝ်ႉၵူႈမဵဝ်းၼႆႉ ၵမ်ႈၼမ်ၼမ်ၼႆႉ မႃးသိုဝ်ႉတၢင်းမိူင်းထႆးၶဝ်ၵႂႃႇ ၵွပ်ႈပိူဝ်ႈဝႃႈ လႅၼ်လိၼ်ၶဝ်တိတ်းၸပ်းၵၼ်ၶႃႈၼေႃႈ တၢင်းမိူင်းထႆးၼႆႉၶႃႈၼႃႇ။ ယဝ်ႉၵေႃႈ မိူင်းထႆးၼႆႉ လွင်ႈၼမ်ႉမၼ်းၼႆႉ မၼ်းမီးပၼ်ႁႃၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဝေႃႇမၼ်းၵေႃႈ ယူႇမိူင်းထႆးၼႆႉၶႃႈ။ ၶဝ်ႁဵတ်းဢွၵ်ႇၼမ်ႉမၼ်း ႁႂ်ႈၵႂႃႇၶၢႆပၼ်တၢင်ႇဝႃႈတၢင်ႇမိူင်း ၼမ်ၼႃႇၶႃႈ မိူင်းထႆးၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းမိူင်းၽၢင် ပီႈၼွင်ႉတႆးႁဝ်း ၽႂ်လႆႈယူႇတၢင်းမိူင်းၽၢင်ၽွင်ႈၶႃႈ ယုၵ်ႉမိုဝ်းၶိုၼ်ႈပၼ်ဢိတ်းၼိုင်ႈ။ ဝေႃႇၼမ်ႉမၼ်းမိူင်းၽၢင်ၼႆႉ ပေႃးၵုၵ်းငုၵ်းၵၵ်းငၵ်းၵႂႃႇ သဵင်ႈပေႃးတၼ်းမိူင်းၵလႃး ပေႃးတၼ်းမိူင်းသႃႇဢူႇတီႇဢႃႇရႃႇပီးယႃးၶႃႈၼေႃႈ။ ပေႉတႄႉၶႃႈ ဝေႃႇၼမ်ႉမၼ်းမိူင်းၽၢင်ၼႆႉၶႃႈၵေႃႈ မိူဝ်ႈၵွၼ်ႇၼႆႉ ယၢမ်ႈပူၼ်ႉၵႂႃႇပူၼ်ႉမႃး ႁႂ်ႈမိူင်းၽၢင်ၼႆႉၶႃႈၼႃႇ။ ၵႂႃႇတၢင်းမိူင်းၽၢင် ၵႂႃႇတၢင်းတႃႈတွၼ်း ၵႂႃႇတၢင်းၵဵင်းႁၢႆး မႄႈသၢႆၶႃႈၼႃႇ။ ဢမ်ႇတွၼ်ႉလႆႈဝႄႉလႆႈတူၺ်း ႁႂ်ႈပွၵ်ႈၶႃႈၼႃႇ။ ၽိူဝ်ႇဝႃႈ မိူဝ်ႈပီၵၢႆၼႆႉ မီးမႄႈပႃႈႁဝ်း မႄႈထဝ်ႈယူဝ်ႉၶႃႈၼေႃႈ သဵင်ႈၵၢမ်ႇသုတ်းမုၼ် ၵႂႃႇတီႈဝၢၼ်ႈၼွင်ယၢဝ်း မိူင်းၽၢင်ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းလႆႈၵႂႃႇမႃးသႃႇပၢင်သွမ်းမၼ်းၼႆႉ ႁၼ်ၸွမ်းၵၢင်ပၢင်ႇတီႈၼႆႈ ဝေႃႇၼမ်ႉမၼ်းၼႆႉ ၵုၵ်းငုၵ်းၵၵ်းငၵ်းၵႂႃႇသဵင်ႈၶႃႈၼေႃႈ။ ဢၼ်တၢင်းဝေႃႇၼမ်ႉမၼ်း ဢၼ်တႄႉတႄႉၼၼ်ႉ ပႆႇၸႂ်ႈၶႃႈ။ ပေႃးဝေႃႇၼမ်ႉမၼ်း ဢၼ်တႄႉတႄႉၼႆႉ တေဢွၵ်ႇတၢၼ်ႇႁိုဝ်ၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၼႆႉတီႈမိူင်းၽၢင်ဝႆႉၶႃႈ။ ဢၼ်တီႈဢွၵ်ႇၼမ်တၢင်းၵုင်းထဵပ်ႈပုၼ်ႉ ပႆႇပႃးၶႃႈၼေႃႈ။ တၢင်းၵုင်းထဵပ်ႈၶဝ် တၢင်ႇတီႈတၢင်ႇတၢင်းၼႆႉၵေႃႈ မၼ်းၵေႃႈမီးထႅင်ႈၼမ်ၼႃႇၶႃႈ။ မိူၼ်ၸိူင်ႉၼင်ႇ ၼႂ်းပၢင်လၢႆႇၸိူဝ်းၼႆႉ ဢၼ်တီႈပဵၼ်ပၢင်တိုၵ်းၵၼ်ယူႇ ဝၼ်းမိူဝ်ႈၼႆႉၼႆႉ ယွၼ်ႉပိူဝ်ႈ ၵမ်ႇပူးၶျႃးၶဝ် ၶႂ်ႈလႆႈၼမ်ႉမၼ်း ၼႂ်းပၢင်လၢႆႇၶႃႈၼေႃႈ။ ၵမ်းၼႆႉ မိူဝ်ႈၸွမ်ၽွင်းလူင် သဵတ်ႇထႃႇၶဝ် ၶိုၼ်ႈမႃးၶႃႈၼေႃႈ၊ ၽႄးထွင်းထၢၼ်းၶဝ် ၶိုၼ်ႈမႃးၼႆႉ ဢၼ်ၵွပ်ႈပိူဝ်ႈဝႃႈ ၶဝ်ၵေႃႈႁဵတ်းၵေႃႉၵၼ်တင်းႁုၼ်းသဵၼ်းၶႃႈၼေႃႈ၊ ၶဝ်ၵေႃႈၶႂ်ႈႁူမ်ႈပွင်ၵၼ်ၼႆ ၶုတ်းဢဝ်ၼမ်ႉမၼ်း တီႈၼႂ်းၼမ်ႉပၢင်ႇလၢႆႇ ဢၢဝ်ႇထႆးၼႆႉၶႃႈၼႃႇ၊ မၼ်းဢွၵ်ႇၼမ်ႉမၼ်းၼမ်ၼႃႇၶႃႈ။ ၵူၺ်းၵႃႈ ၶဝ်ဝႃႈၵႃႈၼၼ်ႉ ပဵၼ်ၼႃႈတီႈထပ်းသွၼ်ႉ၊ ၽႂ်ၵေႃႈ ဢမ်ႇပၼ်ၽႂ်ၶုတ်းၼၼ်ႉၶႃႈၼေႃႈ။ ၵမ်ႇပူးၶျႃးၵေႃႈ ဢမ်ႇပၼ်ထႆးၶုတ်း၊ ထႆးၵေႃႈ ဢမ်ႇပၼ်ၵမ်ႇပူးၶျႃးၶုတ်း ႁဵတ်းၼႆ။ ၽိူဝ်ႇဝႃႈ ၸွမ်ၽွင်းလူင် သဵတ်ႇထႃႇၶဝ် ၶိုၼ်ႈမႃးၼႆႉ ၵမ်ႇပူးၶျႃးၶဝ် တင်းၽၵ်ႉၽိူဝ်ႇထႆးၶဝ် ဢၢင်ႈၶႂ်ႈဢဝ်ၼမ်ႉမၼ်းတႂ်ႈၼမ်ႉပၢင်ႇလၢႆႇၼႆႉ ၶိုၼ်ႈမႃးမႅင်ႇၵၼ်ၵေႃႉၶိုင်ႈ ၵေႃႉ 50% ၼႆၶႃႈၼေႃႈ။ တႃႇတေႁဵတ်းဢွၵ်ႇမႃး ၼမ်ႉမၼ်းလူတ်ႉ ၼမ်ႉမၼ်းၵႃး ဢၼ်တီႈမီးယူႇၼႂ်းဢၢဝ်ႇထႆးၼႆႉၶႃႈၼေႃႈ။ ႁုၼ်းသဵၼ်းၶဝ်ဝႃႈ ႁႂ်ႈမႅင်ႇၵၼ်ၵေႃႉၶိုင်ႈၼႆ တၢင်းၽၵ်ႉၽိူဝ်ႇထႆးၵေႃႈ ႁႃတေမႅင်ႇတဵင်ႈယူႇၶႃႈ။ ၸွမ်ၽွင်းလူင်ၵေႃႉၵဝ်ႇ ၶုၼ်ထၵ်ႉသိၼ်ၼႆႉၶႃႈၼႃႇ ႁႂ်ႈဢဝ်ဢွၵ်ႇၶိုၼ်ႈမႃးႁေၼႆ မႅင်ႇၵၼ်ၵေႃႉၶိုင်ႈ ႁႂ်ႈၼႆဝႃႈ။ ၵူၺ်းၵႃႈ ၵူၼ်းမိူင်းထႆးၶဝ် ပိူၼ်ႈဢမ်ႇယွမ်းႁပ်ႉလႆႈ ပိူၼ်ႈဢမ်ႇၽွမ်ႉ ပိူၼ်ႈသၢၼ်ၶတ်းၶႃႈၼေႃႈ။ ၵေႃႈဢမ်ႇပဵၼ်ၵႂႃႇ ႁဵတ်းႁႂ်ႈႁုၼ်းသဵၼ်းၼႆႉ ၸႂ်လမ်ၶႃႈၼေႃႈ။ ပေႃးၸႂ်လမ်ယဝ်ႉၼႆ ႁႃဢပျၢတ်ႈတၢင်းၽိတ်းထႆး မဵဝ်းၼိုင်ႈမဵဝ်းသွင် ႁႂ်ႈၼႆ တေႃႇထိုင်ၶုၼ်သဵတ်ႇထႃႇ ပေႃးလႆႈတူၵ်းၵႂႃႇ တေႃႇထိုင်ၶုၼ်ၽႄးတွင်းထၢၼ်း ပေႃးလႆႈတူၵ်းၵႂႃႇၶႃႈၼေႃႈ။ မိူဝ်ႈလဵဝ်မႃးထိုင် မႃးပၼ်ဢၼုထိၼ်းၼႆႉ တူပ်းၵၼ်တႄႉယဝ်ႉၶႃႈၼႃႇ ယိုဝ်းၵၼ်တႄႉ။ ၵမ်းၼႆႉ ယိုဝ်းၼႆႉ သမ်ႉဝူၼ်ႉၼႃႈဝူၼ်ႉလင် သမ်ႉဝူၼ်ႉဝႃႈ ပေႃးၵဝ်ယိုဝ်းထႆးၼႆ ၸွင်ႇၵဝ်တေပေႉႁႃႉဢေႈၼႆ သမ်ႉမေႃဝူၼ်ႉၼႃႇ။ ၵဝ်ၼႆႉ ၵွင်ႈၵၢင်ႇလၢၵ်ႈၼၢၵ်ႈ ၵဝ်တဵမ်ထူၼ်ႈယဝ်ႉႁႃႉၼႆ သမ်ႉဝူၼ်ႉလႆႈၶႃႈၼႃႇ။ မီးၵႃႈလူမ်းမႁႃႇၸီႇၶႃႈၼေႃႈ၊ မီးၵႃႈလူမ်းမႁႃႇၸီႇ မၼ်းၶႂ်ႈတူပ်းၶႂ်ႈယိုဝ်းႁႂ်ႈၼၼ်ႉ မၼ်းဝူၼ်ႉၼႃႈဝူၼ်ႉလင်ၶႃႈၼႃႇ။ ပေႃးတူပ်းပေႃးၼႆၵေႃႈ သုမ်းတႄႉၶႃႈ ၵမ်းၼႆႉ။ မိူၼ်ၸိူင်ႉၼင်ႇ ပရႃသၢတ်ႇတႃၵႂၢႆးၵေႃႈ သုမ်းၵႂႃႇမိူဝ်ႈဝႃးၶႃႈၼေႃႈ၊ ပရႃသၢတ်ႇၶျွင်ႉၸွမ် ၶျွင်ႉဢၢၼ်ႇမႃႉ ၸိူဝ်းၼႆႉ သုမ်းၵႂႃႇထႅင်ႈမိူဝ်ႈၼႆႉယဝ်ႉၶႃႈၼေႃႈ။ ပရႃသၢတ်ႇၽြႃးဝိႁၢၼ်ၼႆႉ သုမ်းၵႂႃႇၸဵမ်မိူဝ်ႈပူၼ်ႉမႃးလၢႆလၢႆဝၼ်းၶႃႈၼေႃႈ။ ႁဵတ်းႁႂ်ႈထႆးၶဝ် ယိုတ်းလႆႈ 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 ၵႂႃႇတိၵ်းတိၵ်းၵေႃႈၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ လႆႈဝႃႈ ၵျႃႉတဵင်ႈဢဝ်ၵႂႃႇထႆးၶႃႈၼေႃႈ။ ႁဝ်းၵေႃႈ ယုၵ်ႉယွင်ႈဢၢမ်းထႆး ယုၵ်ႉယွင်ႈတပ်ႉသိုၵ်းၶူဝ်းလၢႆးၶႃႈၼေႃႈ။ ယုၵ်ႉယွင်ႈတပ်ႉသိုၵ်းၶူဝ်းလၢႆး ႁဝ်းၶဝ်တႄႉတႄႉ။ ၵွပ်ႈပိူဝ်ႈဝႃႈ သိုၵ်းထႆးမၼ်းၵေႃႈ ၼုင်ႈၶူဝ်းလၢႆးၶႃႈၼႃႇၼေႃႈ။ သိုၵ်းတႆးႁဝ်းၶႃႈၵေႃႈ သိုၵ်းတႆးႁဝ်းၶႃႈ မိူၼ်ၸိူင်ႉၼင်ႇ တၢင်းလွႆတႆးလႅင်းၵေႃႈ သမ်ႉၼုင်ႈၶူဝ်းလၢႆးၶႃႈၼေႃႈ။ ပေႃးဝႃႈၶူဝ်းလၢႆးၼႆႉ မၼ်းတိုၼ်းၵျႃႉၶႅၼ်ႇမၼ်းၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ ပေႃးၵေႃႉတေႃႇၵေႃႉ ၸုမ်းတေႃႇၸုမ်း မၢင်ၵၼ်ၼႆၵေႃႈ မၼ်းၵေႃႈ ဢမ်ႇသူႈၶူဝ်းလၢႆးလႆႈၶႃႈၼႃႇၼေႃႈ၊ မၼ်းၵေႃႈ ဢမ်ႇၵိၼ်ၶူဝ်းလၢႆး။ မိူၼ်ၼၼ်ၵေႃႈ ၵမ်ႇပူးၶျႃး ၶမဵၼ်ၶဝ်ၵေႃႈ ၶူဝ်းလၢႆးၵၼ်ၶႃႈ၊ ၵူၺ်းၼႃႇ ၶူဝ်းလၢႆးထႅင်ႈမဵဝ်းၼိုင်ႈၶႃႈၼေႃႈ။ ၶူဝ်းလၢႆးမဵဝ်းၼၼ်ႉၼႃႇ ၶူဝ်းလၢႆးမႁႃႇသီႇ၊ ၶူဝ်းလၢႆးဢမ်ႇပေႃးမေႃဝူၼ်ႉၼႃႈဝူၼ်ႉလင်၊ ၶူဝ်းလၢႆးဢမ်ႇပေႃးမေႃဝူၼ်ႉၼႃႈဝူၼ်ႉလင်ၶႃႈၼေႃႈ၊ ၶူဝ်းလၢႆးဢမ်ႇပေႃးမေႃဝူၼ်ႉၼႃႈဝူၼ်ႉလင်။ ႁဵတ်းႁႂ်ႈၵေႃႈ တပ်ႉသိုၵ်းၸဝ်ႈၵဝ်ႇပၢႆႈ တပ်ႉသိုၵ်းၸဝ်ႈၵဝ်ႇလူႉၵႂႃႇတိၵ်းတိၵ်းၼၼ်ႉၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ မၼ်းၵေႃႈလီတူၺ်းၼႃႇၶႃႈ။ ဝၼ်းမိူဝ်ႈၼႆႉ ပိူၼ်ႈဢဝ်တၢင်ႇလူင်းၼိူဝ်ၽဵတ်ႉၼိူဝ်လႅင်း တူပ်ႇၵၼ်ၽုၼ်ႇမုၵ်ႉၵေႃႈ ၵူႈမိူင်းဢိူင်ႇၶႃႈၼေႃႈ။ လီတူၺ်းပေႉၸႂ်ၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် မေႃၵႂၢမ်းထႆးၼႆတႄႉၵေႃႈ ၶဝ်ႈၵႂႃႇတူၺ်းၼႂ်းၶျွင်ႈၶၢဝ်ႇထႆး လၢႆလၢႆၶျွင်ႈၶၢဝ်ႇၼၼ်ႉ မိူဝ်ႈလဵဝ်ၼႆႉ ၶၢဝ်ႇငၢဝ်းဢၼ်တီႈလိုဝ်းလင်ၵႂႃႇသေပိူၼ်ႈ ၼႂ်းမိူင်းထႆးၵေႃႈ တေပဵၼ်ၶၢဝ်ႇငၢဝ်းပၢင်တိုၵ်း သိုၵ်းထႆးလႄႈတင်းသိုၵ်းၵမ်ႇပူးၶျႃးၼႃႇၼေႃႈ၊ ၵမ်ႇပူးၶျႃးၼႆႉၶႃႈ။ ၶႅမ်ႉၼႃႇ လီတူၺ်းၼႃႇၶႃႈၼေႃႈ။ တေယဝ်ႉမိူဝ်ႈလႂ် တေသုတ်းမိူဝ်ႈလႂ်တႄႉ ပႆႇၸၢင်ႈလၢမ်းလႆႈၶႃႈ။ မႂ်ႇသုင်ၶႃႈၼေႃႈ။ ပႆႇႁူပ်ႉထူပ်းၵၼ်ထႅင်ႈ ၵႆႉၺႃးၵၼ်ထႅင်ႈ တၢင်ႇၶမ်ႈၶႃႈ။ မႂ်ႇသုင်ၶႃႈ။ ႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈၶုၼ်ၵူႈၼၢင်းၶႃႈၼေႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇ ႁႂ်ႈမီးငိုၼ်းမီးၶမ်းၵၼ်ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။